မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2025 ယၢမ်းၵၢင်ၼႂ် 7 မူင်းၶိုင်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈသိုၵ်းတဢၢင်း TNLA ၵုမ်းၵမ်ဝႆႉလၢႆတီႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းၼမ်ႉတူႈ လၢတ်ႈတီႈႁဝ်းၶႃႈဝႃႈ ဢၼ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႆႉ ပဵၼ်ၼႂ်းပွၵ်ႉ 2 ဝဵင်းၼမ်ႉတူႈ။ မၢၵ်ႇတူၵ်းသႂ်ႇၺႃးႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇ 15 လင်၊ ၼၢင်းယိင်းၵေႃႉၼိုင်ႈ ၺႃးၸၢၵ်ႇမၢၵ်ႇမၢတ်ႇၸဵပ်းပႃး။ ၼႂ်းၶၢဝ်းတၢင်း 4-5 ဝၼ်းၼႆႉမႃး သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇႁၢဝ်ႈႁႅင်းလႄႈ ၵူၼ်းမိူင်းဝဵင်းၼမ်ႉတူႈ ဢွၼ်ၵၼ်ၶၢႆႉပၢႆႈတၢင်ႇတီႈတၢင်ႇဝဵင်းၼႆႉတင်းၼမ်ၼႆၶႃႈ။ မိူၼ်ၵၼ်ၼင်ႇၵဝ်ႇ မိူဝ်ႈၼႆႉဝၼ်းထီႉ 6 ယၢမ်းၵၢင်ၼႂ် 7 မူင်းၶိုင်ႈၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ ႁဵတ်းႁႂ်ႈမၢၵ်ႇတူၵ်းသႂ်ႇၺႃးၵူၼ်းမိူင်းသၢမ်ၵေႃႉမၢတ်ႇၸဵပ်း၊ ၼႂ်းၼၼ်ႉပႃးလုၵ်ႈဢွၼ်ႇဢႃႇယု 1 ၶူပ်ႇၵေႃႉၼိုင်ႈ။ လိူဝ်ၼၼ်ႉ မၢၵ်ႇတူၵ်းသႂ်ႇၺႃးႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇၼိုင်ႈလင်ၼႆၶႃႈ။ တႄႇဢဝ်ႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈသိုၵ်းတဢၢင်း TNLA ၵုမ်းၵမ်ဝႆႉၼႆႉ ၶိုၵ်ႉၶိုၵ်ႉယႂ်ႇယႂ်ႇ။ မိူၼ်ၼင်ႇၼႂ်းၸႄႈဝဵင်းသီႇပေႃႉ ဝဵင်းၼမ်ႉသၼ်ႇ လႄႈ ဝဵင်းၼမ်ႉတူႈၸိူဝ်းၼႆႉ ၼႂ်းၶၢဝ်းတၢင်း 6 ဝၼ်းၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈၵူၼ်းမိူင်းတိူဝ်ႉၺႃးၸၢၵ်ႇမၢၵ်ႇလူႉတၢႆၵႂႃႇႁူၵ်းၵေႃႉ၊ ဢၼ်မၢတ်ႇၸဵပ်းသမ်ႉ ဢမ်ႇယွမ်း 18 ၵေႃႉယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။